လုင်းႁဝ်းၶႃႈၼႆႉ ႁဝ်းၶႃႈ ၸႅတ်ႈတူၺ်း တၢင်းတူဝ်တၢင်းၶိင်း လီလီငၢမ်းငၢမ်းယဝ်ႉၶႃႈၼႃႈ။ ဢေႃႈၶႃႈ မေႃယႃၶႃႈ ၸႅတ်ႈတူၺ်းတၢင်းတူဝ်တၢင်းၶိင်းယဝ်ႉ ဢွၵ်ႇမႃး တၢင်းပဵၼ်ယေႃးၵႃႇယင်းၶႃႈလႃႇမေႃ။ လုင်းႁဝ်းၼႆႉ ၸၵ်းပဵၼ်ယေႃးၵႃႇ တၢင်းပဵၼ်ဢီႈသင်လႃႇ ၼႆ ၸႅတ်ႈတူၺ်းတၢင်းတူဝ်တၢင်းၶိင်းႁဝ်းၶႃႈ ၸႅတ်ႈဢွၵ်ႇမႃးဝႃႈ လုင်းႁဝ်းၼႆႉ ပဵၼ်ယေႃးၵႃႇ ထၢတ်ႈၸႂ်တူၵ်း ဢၼ်ဝႃႈၼၼ်ႉၶႃႈၼႆ။ ႁႃး တၢင်းပဵၼ် ထၢတ်ႈၸႂ်တူၵ်းၼႆၶႃႈ။ ပေႃးၼၼ် တေလႆႈယူႇ တေလႆႈၵိၼ် တေလႆႈၽၢင်ႉၸိူဝ်ႉၶႃႈလႃႇမေႃ။ တၢင်းပဵၼ်ယေႃးၵႃႇ ထၢတ်ႈၸႂ်တူၵ်းၸိူဝ်းၼႆႉၼႆႉ ယႃႇပေၵႆႉတူၺ်းၶၢဝ်ႇၼႃႇၶႃႈ၊ ယႃႇပေၵႆႉတူၺ်းၽူၼ်း တူၺ်းၾဵတ်ႉပုၵ်ႉၼႃႇလႃႈၶႃႈ။ တေလႆႈသတိၶႃႈဢေႃႈ။ ဢိူဝ်ႈ ၵိၼ်ၸႂ်ယူႇၶႃႈယူဝ်ႉ။ ဝၼ်းဝၼ်းၶိုၼ်းၶိုၼ်း ၵုမ်ႇတူၺ်းၶၢဝ်ႇ ၵုမ်ႇတူၺ်းၾဵတ်ႉပုၵ်ႉ ၵုမ်ႇတူၺ်းၽူၼ်းၼႆၼၼ်ႉၵေႃႈ ၵုမ်ႇပဵၼ်ၶၢဝ်ႇ ဢၼ်ႁဵတ်းႁႂ်ႈလွင်ႈမႆႈၸႂ် ထၢတ်ႈၸႂ်တူၵ်းလၢႆလၢႆ ဢမ်ႇမီးၶၢဝ်ႇငၢဝ်း ဢၼ်လႆႈၸႂ် ၸႂ်ၵႆႈႁႂ်ႈပေႃး ၸႂ်သိူဝ်းၸႂ်မူၼ်ႈသေဢၼ်တႄႉၶႃႈလႄႈၼေႃႈ။ လုင်းႁဝ်း ယႃႇပေမႆႈၸႂ်ႁႅင်းၼင်ႇၵဝ်ႇၶႃႈ။ ယွၼ်ႉသင်လႃႇၼႆ ယေႃးၵႃႇထၢတ်ႈၸႂ်တူၵ်းၼႆႉ မိူဝ်ႈဝၼ်းတၢင်း ၵူၼ်းၼႆႉ ႁူဝ်ပၢၵ်ႇၼႆႉ ၸၵ်းပဵၼ်ၼိုင်ႈၵေႃႉဝႆႉၶႃႈ။ တေႃႈလဵဝ်တႄႉ ယွၼ်ႉၽႂ်ၵေႃႈမႆႈၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ဝၢၼ်ၵၼ် ၸၵ်းပဵၼ်ယေႃးၵႃႇထၢတ်ႈၸႂ်တူၵ်း။ ႁူဝ်ပၢၵ်ႇၼႆႉ ၶႂ်ႈဝႃႈမီး 90 ပၢႆၵေႃႉၵေႃႉယဝ်ႉၶႃႈ လုင်းႁဝ်း။ ႁႃး ဢမ်ႇပေႃးလူဝ်ႇလႆႈမႆႈၸႂ်ၼင်ႇၵဝ်ႇၼႆၶႃႈ။ ယူႇဝႃႈၶႃႈၵေႃႉလဵဝ်ၵူၺ်းၼႃႇ ထၢတ်ႈၸႂ်တူၵ်းၶႂ်ႈပဵၼ်ယူႇၼႃႇ။ ဢေႃႈ ပိူၼ်ႈၵေႃႈဢွၼ်ၵၼ်ပဵၼ်ၵၼ်ၼမ်ယူႇႁိုဝ် တၢင်းပဵၼ်ထၢတ်ႈၸႂ်တူၵ်း။ No, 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 no.